ဢၼ်ၼႆႉ မႃးတူၺ်းထႅင်ႈဢၼ်ၶႃႈၼႃႇ။ မၼ်းတေယၢင်ႇၶႃႈၼႃႇ။ ႁႃႉ ဢဝ်မေႃႈပိၼ်ႈႁူဝ်ပိၼ်ႈႁၢင် ယဝ်ႉၵေႃႈ ဢဝ်ယၢင်ႇၵေႃႈ ဢမ်ႇႁူႉၶႃႈၼႃႇ။ မီးပိူၼ်ႈလူၺ်ႈထူဝ်ႇၽူးၼေႃႈ မိူင်းႁဝ်းၼေႃႈ။ ပိူၼ်ႈလူၺ်ႈထူဝ်ႇၼဝ်ႈထူဝ်ႇၽူးၼၼ်ႉၶႃႈၼႃႇ။ မၼ်းတေယၢင်ႇၵေႃႈ မၼ်းၵႆႉၼႃႇၼႃႇ ႁဵတ်းၸိၵ်းၸိၵ်းၸွၵ်းၸွၵ်း တင်းဝၼ်းတင်းဝၼ်းၼႆႉၶႃႈၼႃႇ။ ဢၼ်မၼ်းတေယၢင်ႇထႅင်ႈဢဝ် ၼၼ်ႉၶႃႈၼႃႇ မၼ်းလူၺ်ႈၼေႃႈ လူၺ်ႈယဝ်ႉ လူၺ်ႈပႅင်းဢႃႉ လူၺ်ႈယၢင်ႇၵေႃႈ ဢမ်ႇႁူႉၶႃႈၼႃႇ။ တူၺ်းလူး မၼ်းဢဝ်မႃးထွင်သႂ်ႇၼိူဝ်ၽႃတင်းၵမ်းၼေႃႈ။ ပိူဝ်ႈမိူင်းႁဝ်းတႄႉ ပိူၼ်ႈႁၼ်ႁဵတ်းၼႆတႄႉ ၵမ်ႈၼမ်ပိူၼ်ႈႁဵတ်းထူဝ်ႇၽူးၼေႃႈ။ ယဝ်ႉၵေႃႈ ဢဝ်သိူဝ်ႈၶႃႈၼႃႇ မၼ်းတေယၢင်ႇၶႃႈၼၼ်ႉ ဢဝ်မိတ်ႈမႃးၵႅတ်းသိူဝ်ႈ ၼမ်ႉမၼ်းၼႃႇ ယၢင်ႇၵေႃႈ ဢမ်ႇႁူႉၶႃႈၼႃႇ မၼ်းသႂ်ႇၵၼ်ၼၼ်ႉၼႃႇ။ ယဝ်ႉၵေႃႈ ၵႂႃႇတႃးတီႈမေႃႈ တီႈမၼ်းဢဝ်ယၢင်ႈၾႆးမႃးၵႂႃႇၼႃႇ မေႃႈၼၼ်ႉၼႃႇ မၼ်းတေယၢင်ႇၶႃႈၼၼ်ႉ။ မႃးတူၺ်းၸွမ်းၵၼ်ၶႃႈၼႃႇ တႆးၵေႃႉၶဝ်။ ႁႃႉ ဢဝ်ၽႃးၼၼ်ႉၵႂႃႇၸုပ်ႉ ပႅင်ႈၼၼ်ႉၼႃႇ ယဝ်ႉၵေႃႈ ႁႃႉ ပဵၼ်ၶဝ်ႈမုၼ်း မၼ်းဢဝ်ၶဝ်ႈပွင်း မိူၼ်ၼင်ႇၶဝ်ႈပွင်းမိူင်းႁဝ်းၶႃႈၼေႃႈ။ လၢႆးမၼ်းၼႃႇ မၼ်းတေပႆႁဵတ်းပဵၼ်ၶႅပ်းပဵၼ်ၶူဝ်းၼေႃႈ လၢႆးၽႂ်လၢႆးမၼ်း ၸင်ႇဝႃႈၶႃႈၼႃႇၼေႃႈ။ တူၺ်းလူး ယဝ်ႉၵေႃႈ ဢဝ်ၸိမ်ႉယၢင်ႇၵေႃႈ မႃးတႃးတီႈၶႅပ်းဢၼ်ၼၼ်ႉ တီႈမၼ်းႁဵတ်းၶႃႈၼႃႇ။ ႁႃႉ ယဝ်ႉၵေႃႈ မႃးပႅၼ်ႇထႅင်ႈ လူဝ်ႇမိူၼ်ရူဝ်ႇတီႇ မိူၼ်ရူဝ်ႇတီႇၵႃႇလႃႇလႄႈလီ တူၺ်းလူး လူဝ်ႇလၢႆးၵိၼ်ၵေႃႈ တၢင်းၼႂ်း ယဵပ်ႈသႂ်ႇမၢၵ်ႇၽိတ်ႉၶႃႈၼႃႇ။ ၶိင်းၶႄႇ ၵိၼ်ၸေးၵိၼ်ၸွတ်ႇ လၢႆးႁဵတ်းၵေႃႈ ၸေးၼႃႇတႄႉၼေႃႈ။